မႂ်ႇသုင်ၶႃႈ ဝၢႆးသေၼေႃႈ တွၼ်ႈပူၼ်ႉၶႃႈၼႃႇ ၶႃႈႁဝ်းၼႆႉၵေႃႈ လႆႈၼႄလၢႆးၼေႃႈ ဢဝ်ၵိၼ်သွင်တႅဝ်းၼႆႉ တင်းတႅမ်ႇၼႆႉ ႁိုင်တဵမ်ၼေႃႈ။ ၵမ်းၼႆႉၼႆႉၵေႃႈ ႁဝ်းတေမႃးဢွၼ်ၵၼ် လူပ်းၼေႃႈ လူပ်းႁႂ်ႈၼိူဝ်ၼႆႉ တဵမ်ၼေႃႈ လိူင်တဵမ်သဵင်ႈသဵင်ႈ ဢွၼ်တၢင်းၼေႃႈ မၼ်းၼႆႉလိူဝ်ၶၢင်ႈၼႆႉ ပိူၼ်ႈဢၼ်ၼိူဝ်ၼႆႉ ဢွၼ်တၢင်းသုတ်း လိူင်တေတဵမ်လႆႈၼႆႉ တွင်ႈတေလႆႈႁဵတ်း ၶႆႇၶႃပေလိူင်ၼေႃႈ တီႈၼႃႈၼႆႉၼႃႇ မၼ်းပဵၼ်ၶႆႇၶႃပေတၢင်းၼေႃႈ ၸင်ႇၵွႆႈၶဝ်ႈသူႇၶၵ်ႉၵၢၼ်မၼ်းၼေႃႈ။ လၢႆးမၼ်းၼႆႉၵေႃႈ တေလႆႈတူၺ်းဝႃႈ တႅဝ်းသုင်ၼႆႉ တေမီးႁၢင်ႈတူဝ် ပေႃးပဵၼ်လိၵ်ႈမၢၼ်ႈ လိၵ်ႈတူဝ်ၼပ်ႉမၢၼ်ႈၵေႃႈ တေပဵၼ်ၼမ်ႇပၢတ်ႉ 2 ၼေႃႈ။ ပေႃးပဵၼ်ဢင်းၵိတ်ႉ ပဵၼ်ဝႃႈၼႆ ပဵၼ်ဝႃႈတူဝ် L ဝႃႈၼႆဢႃႈ။ ဝႃႈၼႆ မၼ်းမႃးသုတ်းၼႆႉၼႃႇ မၼ်းမႃးၶိုင်ႈလဵဝ်ၵူၺ်း။ ဢူဝ်ႇၶေႇ ဢမ်ႇလၢတ်ႈၵႂၢမ်းၼႃႇ မႃးၵမ်းၼႆႉ ၵႂၢင်ႈၵွၼ်ႇ။ လၢႆးမၼ်းၼႆႉဝႃႈ သုတ်ႇၼႆႉဝႃႈ ၶႃႈလႆႈလၢတ်ႈဝႃႈ သုတ်ႇမၼ်းၼႆႉဝႃႈ ၵႂႃႇလူင်း ၽၢႆႇၶႂႃၼေႃႈ ၵႂႃႇလူင်း ၼႃႈပျၢၼ်ႇၶဵမ် ပျၢၼ်ႇၶဵမ်ၼႃႇလီၼႃႇ ၼႃႈ ၼိူဝ်ပျၢၼ်ႇၶဵမ် ၼႃႈၵေႃႈပျၢၼ်ႇၶဵမ်ၵေႃႈ ဢဝ် ၼႃႈပျၢၼ်ႇၶဵမ်ၼေႃႈ ၼိူဝ် ၽၢႆႇသုင်ၼႃႇ ၸွမ်းၶဵမ် ၶဵမ်ၼႃႇလီ ၽၢႆႇတၢင်းၼႃႈၼႆႉ ၸုတ်ႇၸပ်းတူဝ်ၼႆႉ ၵႂႃႇၸွမ်းၶဵမ် ၶဵမ်ၼႃႇလီၼေႃႈ ယဝ်ႉၵေႃႈ ၵႂႃႇတၢင်းၶႂႃၶိုၼ်ႈၼေႃႈ ႁဝ်းတေႁၼ်ဝႃႈ လိူင်ၼႆႉ မၼ်းၶိုၼ်ႈမႃးယူႇဝႆႉ 4 မဵတ်ႉယဝ်ႉ ဝႅတ်ႈဝႆႉ လိူင်မူတ်းယဝ်ႉၼႃႇ။ လၢႆးၵိၼ်မၼ်းၼႆႉၵေႃႈ တေလႆႈႁဵတ်းပဵၼ်ႁၢင်ႈပႃ ႁၢင်ႈပႃ ႁၢင်ႈပႃမၼ်းၼႆႉၵေႃႈ ဢၼ်ၼႆႉပႆႇထုၵ်ႇၼေႃႈ။ ဝၢႆႇတၢင်းလႂ်မႃးၵေႃႈ ၸူးႁဝ်းၵေႃႈလႆႈ ဝၢႆႇတၢင်းဢၼ်တီႈမီးသီၼႆႉၶႃႈၼႃႇ မႃးၸူးႁဝ်းၼေႃႈ။ တွင်းသုတ်ႇၶႃႈၼႃႇ ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်း ပဵၼ်ႁၢင်ႈသီႇလဵမ်ႇ ပဵၼ်ႁၢင်ႈသီႇၶႆႇၶႃပေယူဝ်းယူဝ်း ပႆႇၸႂ်ႈပႃၼေႃႈ။ မၢင်ထႅင်ႈၵမ်း ဢဝ်ဝၢႆႇတၢင်းၼႆႉ မႃးၸူးႁဝ်း ဢၼ်တီႈမီးလိူင်ဢႃႈ မီးလိူင်ၸပ်းၼႆႉ မၼ်းၼႆႉၵေႃႈလႆႈ ထႅင်ႈၵမ်းၼေႃႈ ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်းၼေႃႈ။ ဢူဝ်ႇၶေႇ ပိူင်ဝႃႈၼႆၼႆႉ ၶႂ်ႈၸႂ်ၼႃႇ ပဵၼ်ႁၢင်ႈပႃၼႆႉ ဝၢႆႇႁူဝ်လူင်း ၽၢႆႇတႅမ်ႇၽၢႆႇသၢႆႉၼေႃႈ။ ဢေႃႈ ယုင်ႈႁၢမ်ႈၶူပ်းဢဝ်ၼႆႉ ပိူင်ဝၢႆႇတၢင်ႇတၢင်းၼႆႉ ပႆႇထုၵ်ႇၼႃႇ တၢင်းၼႆႉၵေႃႈပႆႇထုၵ်ႇ ဝၢႆႇၼႆႉပဵၼ်ၽၢႆႇသုင်ပႅတ်ႈ ဝၢႆႇႁူဝ်လူင်း ၼႆႉၵေႃႈ လိူင်ၸပ်းၼႃႈဝႆႉၵၼ်ၼႆႉ သင်ဝႃႈပႆႇမီးၼႆၵေႃႈ တေလႆႈႁဵတ်း လိုမ်းၶိုၼ်း ဢၼ်တီႈလၢႆးတွင်းမႃးၵႆၼၼ်ႉၼႃႇ လၢႆးသုတ်ႇၼၼ်ႉၼႃႇ ၼႆႉၵေႃႈဝႃႈ ႁဵတ်းထႅင်ႈၵမ်းၵေႃႈ လၢႆးမၼ်းၵႆၶိုၼ်းၼႃႇ ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်း တေႁၼ်ဝႃႈ လိူင်ၼႆႉ တဵမ်ၼႃႈမၼ်းယဝ်ႉၼႃႇ။ မၢင်ပွၵ်ႈပွၵ်ႈ မၼ်းၼၢၼ်းပဵၼ်ၼႃႇၵေႃႈ တေလႆႈႁဵတ်းသွင်သၢမ်လဵၵ်ႉၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉႁဝ်းၵေႃႈ မၼ်းၼႆႉၵိုတ်း ၽၢႆႇတႅမ်ႇၼႆႉ တီႈသီပႆႇမႅၼ်ႈၵၼ်ၼႆႉ ၶႃႈၵေႃႈတေဢမ်ႇလၢတ်ႈၼမ်ၼႃႇ ၶႂ်ႈလၢတ်ႈၵႂႃႇဝႆးဝႆး ႁဵတ်းၵႂႃႇၸွမ်းၼေႃႈ။ ၵမ်းထႅင်ႈတွၼ်ႈၼႃႈ ႁဝ်းၵွႆႈမႃးဢဝ်ၵိၼ်ၶၢင်ႈၼႆႉၼႃႇ။ တႄႇတွၼ်ႈၼႆႉ ၶႃႈၵေႃႈလၢတ်ႈၶၵ်ႉလဵဝ်ဝႆႉၼႃႇ။ ဝၢႆႇငၢမ်ႈပၢၵ်ႇငၢမ်ႈပူဢႃႈ ပိူၼ်ႈႁွင်ႉၵၢမ်ႈပူ ၵၢမ်ႈပူဝႆႉၽၢႆႇၶႂႃၼေႃႈ။ ၸိူဝ်းၼႆႉ ပႆႇၸႂ်ႈၵၢမ်ႈပူ ပႆႇပဵၼ်သွင်ငႅမ်ႈႁႂ်ႈၼႆၼၼ်ႉၼႃႇ ပႆႇပဵၼ်သွင်သီငၢပ်ႈၵၼ်ႁႂ်ႈၼႆၵႂႃႇ။ ဢဝ်ၵၢမ်ႈပူဝႆႉၽၢႆႇၶႂႃၼေႃႈ ဢဝ်ၶၢဝ်မႃးႁႃတူဝ် ဢဝ် ယဝ်ႉၵေႃႈ လိမ်ႇၸွမ်းလၢႆးၶႃႈၼႃႇ။ ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်း။ ဢူဝ်ႈ ၵၼ်ႇတေႃးၶႃႈ ၽိတ်း။ မၢင်ၶိုၼ်းထႅင်ႈၵမ်းၶႃႈၼႃႇ မိူဝ်ႈၵႆႈၶႃႈႁဝ်း သွၼ်ၵႂႃႇသွၼ်မႃး ဢဝ်လိုမ်းလၢႆးဝႃႈ ႁေး မႅင်ၶႃႈၼႃႇ။ ႁဝ်းတေလႆႈႁဵတ်းၶႆႇၶႃပေၼေႃႈ ၶႆႇၶႃပေလိူင်ၼႆႉၼႃႇ လၢႆးမၼ်းၼႆႉၵေႃႈ သၢႆႉ ၶႂႃလူင်း ၼႃႈပျၢၼ်ႇၶဵမ်ၼႃႇလီႇ သုင် ၽၢႆႇသုင် ပႅၼ်ႇၶဵမ်ၼႃႇလီႇ၊ ၼႃႈၵေႃႈ ပႅၼ်ႇၶဵမ်ၼႃႇလီႇၵေႃႈ ၽၢႆႇသုင် ၸွမ်းၶဵမ်ၼႃႇလီႇ၊ ၽၢႆႇၼႃႈ ၸွမ်းၶဵမ်ၼႃႇလီႇ ၶႂႃၶိုၼ်ႈၼေႃႈ။ တေႁၼ်ဝႃႈ ပဵၼ်ႁၢင်ႈတူဝ် L ၼေႃႈ၊ L ဢင်းၵိတ်ႉၼႃႇ၊ L ၼႆၵႂႃႇ တေဝႃႈယူႇတႄႉ။ ယဝ်ႉၵေႃႈ ပေႃးပဵၼ်လိၵ်ႈမၢၼ်ႈၼႆႉ တေပဵၼ်တူဝ်သွင်ၼႆႉၼႆႉ သွင်မၢၼ်ႈၼႃႇ။ ဢူဝ်ႇၶေႇ မၢင်ထႅင်ႈၵမ်းၼိုင်ႈ တေလႆႈတဵမ်သီႇၽၢႆႇ မၢင်ၸွမ်းၶႃႈၼႃႇ။ ၼႃႈ ၶႂႃလူင်း တၢင်းသုင်ပႅၼ်ႇၶဵမ် တၢင်းၼႃႈၵေႃႈပႅၼ်ႇၶဵမ်ၼေႃႈ၊ ၽၢႆႇသုင်ၸွမ်းၶဵမ်ၼေႃႈ၊ ၽၢႆႇၼႃႈၸွမ်းၶဵမ်ၼေႃႈ၊ ၶႂႃၶိုၼ်ႈၼေႃႈ။ ဢဝ်တီႈဢၼ်ဝႃႈ မႃးၸေးသီႇႁူဝ်ယဝ်ႉၼႃႇ၊ ဢၼ်ၼႆႉ ပႆႇၼပ်ႉပႃးမၼ်း။ ၵမ်းၼႆႉ လူပ်းလိုၼ်းသုတ်းၼႆႉ ႁိုဝ်တေပဵၼ်ႁၢင်ႈ ပိူဝ်ႈပဵၼ်ၼႆယဝ်ႉၼႆႉ ဝၢႆႇတၢင်းလႂ် ဝၢႆႇတၢင်းၼႆႉ ပဵၼ်ႁၢင်ႈလူတ်ႉၵႃး ၵႃးတႅင်ႉၼႃႇ၊ ဝၢႆႇၾႆးၼႆႉၵေႃႈ ဝၢႆႇၽၢႆႇသၢႆႉၼႆႉဢႃႈ။ ယဝ်ႉၵေႃႈ ဝႃႈၸွမ်းသုတ်ႇ တီႈၶႃႈလႆႈလၢတ်ႈၶႃႈၼႃႇ။ ၶႃႈလႆႈ ၶႃႈမီးလၢႆးတွင်းၶႃႈ ၸိူင်ႉၼႆၼႆႉ ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်း။ ပဵၼ်ႁၢင်ႈသီႇလဵမ်ႇယူဝ်းယူဝ်း သီႇၸဵင်ႇယူဝ်းယူဝ်း ၶႆႇၶႃႈပဵဝ်ယူဝ်း ပႆႇပဵၼ်ႁၢင်ႈပႃၼေႃႈ။ လိမ်ႇႁႃၽၢႆႇ လိမ်ႇမီးသီလိူင်ၸပ်းဝႆႉ မႃးႁႃတူဝ်ၼေႃႈ။ မၢင်ထႅင်ႈၵမ်း ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်း။ ယဝ်ႉၵေႃႈ မႃး ပိူင်ပဵၼ်ၼႆဢႃႈၼႆႉၼႆႉ ဝၢႆႇႁူဝ်ပႃၼႆႉ ယူႇၽၢႆႇသၢႆႉ ၽၢႆႇတႅမ်ႇၼေႃႈ။ ႁႃႉ တေမီးမၢၵ်ႇလိူင်လိူင်တူၺ်းၼႆႉ ပဵၼ်ႁၢင်ႈပႃၼႆႉ။ ႁႃႉ တေမီးမၢၵ်ႇလိူင်လိူင် ၸပ်းဝႆႉၽၢႆႇၶႂႃ တၢင်းၸဵင်ႇသုင်ၽၢႆႇၶႂႃၼေႃႈ။ ယုင်ႈၸိူင်ႉၼႆ ၵွင်ပဵၼ်လိူင်ၼႆႉ ၼပ်ႉၸိူင်ႉမႃးၵႆၼေႃႈ၊ လၢႆးတွင်းၸိူင်ႉမႃးၵႆၶဝ်ၼႃႇ။ ၶိုၼ်ႈ ၶႂႃ လူင်း ၶႂႃ ၶိုၼ်ႈ ၶႂႃ ၶႂႃ လူင်း။ ဢၼ်ႁၼ်ဝႃႈ လိူင်ၼႃႈၼႆႉ တဵမ်မူတ်းဢႃႈ။ ၵမ်းၼႆႉၵေႃႈ လူပ်းလိုၼ်းဝႃႈ ႁဝ်းတေလႆႈမႃးၵိၼ်ထႅဝ်တႂ်ႈ ထႅင်ႈတၢင်းၶၢင်ႈ ႁႂ်ႈတဵမ်တဵမ်ၶႃႈၼႃႇ။ ပိူင်ပဵၼ်ပုင်ႇၼႆႉ တေလႆႈႁဵတ်းပဵၼ်ႁၢင်ႈၵၢမ်ႈပူၼေႃႈ၊ ၵၢမ်ႈပူသွင်သိၵ်ႈၶႃႈၼႆႉ ဢူမ်ၵၼ်ႁႂ်ႈၼႆၼႆႉ။ ပေႃးပဵၼ်ဢၼ်ၼႆႉသူမ်ႈ ဢၼ်ၼႆႉတေလႆႈသူမ်ႈပႃး၊ ဢၼ်ၼႆႉသွမ်ႇ တေလႆႈသွမ်ႇပႃး၊ ဢၼ်ၼႆႉပႆႇပဵၼ်ၼေႃႈ။ ဝၢႆႇသီလႂ်ၵေႃႈလႆႈၼေႃႈ၊ ဢၼ်တီႈၵႅၼ်ႇၽၢႆႇၶႂႃၼႆႉ ၽၢႆႇတၢင်းၶႂႃၼႆႉ သိုဝ်ႈၵၼ်ၼႆႉ လူင်းဝႆႉၽၢႆႇၶႂႃၼေႃႈ၊ လႄႈၵေႃႈ ဢဝ်ၽၢႆႇၶၢဝ်ၶၢဝ်ၼႆႉၼႃႇ ၼႃႈတႂ်ႈၼႆႉ ဝၢႆႇမႃးတူၺ်းၸူးတူဝ်ၵေႃႈ ႁေႃးၸိူင်ႉ တွင်းၸိူင်ႉၶႃႈတေလၢတ်ႈၼႆႉၶႃႈၼႃႇ။ ၶိုၼ်ႈ ၶိုၼ်ႈ လၢင်ႈ လၢင်ႈ ၶိုၼ်ႈ ၶႂႃ လူင်း လၢင်ႈ လၢင်ႈ ၶိုၼ်ႈ သၢႆႉ ၶိုၼ်ႈ။ ႁၼ်ဝႃႈႁၼ် တေမီးၵႅမ်ႈ ၵၢမ်ႈပူမႃးႁူၺ်ႇဢႃႈ။ တူၺ်းၼႃႇ တၢင်းၼႆႉ ပႆႇပဵၼ်သဵင်ၼႆၵေႃႈ ႁဵတ်းထႅင်ႈၸိူင်ႉလၢႆးမိူဝ်ႈၵႆႈထႅင်ႈၵဝ်ႇ။ ဢဝ်သီသွမ်ႇၼႆႉၼႃႇ မႃးဝႆႉၽၢႆႇၼႆႉ တီႈပဵၼ်ၵၢမ်ႈ သီလိူင်ၵေႃႈလႆႈ ပိူင်ပဵၼ်ၵၢမ်ႈပူဝႆႉၼႃႇ ဢဝ်မႃးဝႆႉၽၢႆႇတၢင်းၶႂႃ ဢဝ်ၶၢဝ်ၶၢဝ်ၼႆႉ ဝၢႆႇမႃးၸူးတူဝ်ထႅင်ႈၵမ်းၼိုင်ႈၼင်ႇၵဝ်ႇ။ ႁဵတ်းၸိူင်ႉမိူဝ်ႈၵႆႈ ၶိုၼ်းထႅင်ႈၵမ်းၼႃႇ။ ၶိုၼ်ႈ ၶိုၼ်ႈ လၢင်ႈ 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 ၶိုၼ်ႈ ၶႂႃ လူင်း လၢင်ႈ လၢင်ႈ ၶိုၼ်ႈ သၢႆႉ ၶိုၼ်ႈ။ ၼႆႉ လၢႆးတွင်း တေႁၼ်ဝႃႈ ၵမ်းၼႆႉ မီးသီၶဵဝ် ၵႅမ်ႈၵၢမ်ႈပူၼႆႉ ၸေးၸုင်ႇၵၼ်ၶူႈၽၢႆႇၼႃႇ။ ထႅင်ႈတေလႆႈၼႃႈတဵမ်မႃးႁူၺ်ႇၼႃႇၼႃႇ။ သင်မၼ်းတဵမ်ၵေႃႈ တေလႆႈႁဵတ်းၸိူင်ႉမိူၼ်ၵၼ်ၼႃႇ။ ဝၢႆႇၼႃႈတဵမ်ၼႆႉၼႃႇ ဢၼ်တီႈလႅင်လႅင်ၼႆႉ မၢင်ပွၵ်ႈဢၢတ်ႇတေပဵၼ်ၶဵဝ်ၵေႃႈလႆႈၼေႃႈ သူမ်ႈၵေႃႈလႆႈၼေႃႈ ပဵၼ်တဵမ်ၼႃႇ။ ဢဝ်ၽၢႆႇတဵမ်ၼႆႉ မႃးဝႆႉၽၢႆႇသၢႆႉၼေႃႈ။ ယဝ်ႉၵေႃႈ တူၺ်းႁူၺ်ႇတၢင်းသုင်ၼႆႉ ၵႅၼ်ႇၼႆႉၼႃႇ မၢႆဝႃႈ လိမ်ႇၽၢႆႇ ဝႃႈလိမ်ႇၽၢႆႇၼႆႉ ၵႅၼ်ႇမၼ်းမႃးဢူမ်ၵၼ်ၼႆႉ မၼ်းပႆႇၸႂ်ႈၶႃႈၼႃႇ။ ၵမ်းတွင်းၵွၼ်ႇ ယုင်ႈၸိူင်ႉၼႆၵေႃႈ ပႆႇလိူင်ႇၼႆ။ လိမ်ႇၽၢႆႇၼႆႉ တေႁၼ်ဝႃႈ ၵႅၼ်ႇၶဵဝ်ၼႆႉ မႃးမႅၼ်ႈၵၼ်သိုဝ်ႈၵၼ် ဢၼ်ၼႆႉထုၵ်ႇၵၼ်ၼႃႇ။ ဢူဝ်ႇၶေႇ လိမ်ႇ ၼႄႈ ယုင်ႈပဵၼ်ၼႃႇၼႄႈ။ မိူဝ်ႈၵႆႈဝႃႈ လိမ်ႇၽၢႆႇၶႂႃၼေႃႈ ႁႂ်ႈၼႆၼေႃႈ။ တွင်းသုတ်းၶႃႈၼႃႈ လႅင်ၽၢႆႇ ဢၼ်ၼႃႈတဵမ် ၽၢႆႇသၢႆႉၼေႃႈ။ ၶိုၼ်ႈသွင်ၵမ်းၼေႃႈ။ ၶိုၼ်ႈ ၶိုၼ်ႈ လိမ်ႇၽၢႆႇၶႂႃ ၸိူင်ႉလၢႆးမိူဝ်ႈၵႆႈတီႈဝႃႈၼၼ်ႉ လိမ်ႇတၢင်းလင် ၸွမ်းၶဵမ်ၼႃႇလီႇ ၼႃႈ ၸွမ်းၶဵမ်ၼႃႇလီႇ ၶိုၼ်ႈၶႂႃသွင်ၵမ်း ပဵၼ်ႇၶိုၼ်ႈတၢင်းလင် ၼိုင်ႈၵမ်း ပဵၼ်ႇၶိုၼ်ႈတၢင်းၼႃႈ ၼိုင်ႈၵမ်း။ မိူဝ်ႈၵႆႈလိမ်ႇၽၢႆႇလႂ် ၽၢႆႇၶႂႃၼႆႉ ၽၢႆႇသၢႆႉ လိမ်ႇၽၢႆႇၼႆႉၼေႃႈ။ ဢူဝ်ႇၶေႇ လိမ်ႇၶိုၼ်ႈသွင်ၵမ်း ၼၼ်ႉၼႃႇ ဢဝ်မႆႉတႄႉ တဵမ်ဢဝ်ၶႃႈၼႃႇ။ တေလႆႈႁဵတ်းၼႆၶႃႈၼႃႇ။ တွၼ်ႈၼႆႉ တွၼ်ႈတႃႇတွၼ်ႈၼႆႉ ဢွင်ႇဝႆႉၵႃႈၼႆႉၶႃႈၼႃႇ။ ၵမ်းတၢင်းၼႃႈ ႁဝ်းတေမႃးလၢင်ႉ ၶွၵ်ႉၶႅၵ်ႉ ငွၵ်ႉငႅၵ်ႉမၼ်းဢိတ်း မၼ်းၶႂ်ႈယၢဝ်းဢိူဝ်ႈ ၵွၼ်ႇၼႆႉ မၼ်းၼႆႉၵေႃႈ လဵၼ်ႈဢဝ်ၸွမ်းလွႆးလွႆးၶႃႈၼႃႇ ၵမ်းတေပဵၼ်ၼႃႇ။ တူၺ်းၶလိပ်ႉၶႃႈၼႆႉ တိၵ်းတိၵ်းတႄႉ ပဵၼ်မႃးၵေႃႈၶႃႈၼႃႇ ၶႃႈလၢတ်ႈၽဵၼ်ႈယူႇ မႃးလႄႈဝႃႈ လၢတ်ႈၼမ်ဝႃႈ ပိူၼ်ႈပွင်ႇၸႂ်ႁိုဝ် တႃႇမိူဝ်ႈၼႆႉ တွၼ်ႈၼႆႉၶႃႈၼႃႇ ၶႃႈၼႆႉၵွၼ်ႇၶႃႈၼႃႇ မႂ်ႇသုင်ၶႃႈ။